သူင်ႇၶႃႈ။ ႁဝ်းၶႃႈၸိူဝ်းပဵၼ်ၵူၼ်း ႁဝ်းၶႃႈလူဝ်ႇၽြႃးတႄႉတႄႉၶႃႈ။ ၵွပ်ႈပိူဝ်ႈသင်ၶႃႈ၊ ၵွပ်ႈပိူဝ်ႈဝႃႈ မၢင်ၽဝ်ႇမၢင်ပွၵ်ႈ မၢင်ၸိူဝ်ႉမၢင်မဵဝ်း ႁဝ်းၶႃႈလႆႈတုၵ်ႉၶ ယၢပ်ႇၸႂ်ၶၼ်ၸႂ် လႆႈမီးတၢင်းယၢပ်ႇတၢင်းၽိုတ်ႇ တုၵ်ႉၶသင်လႄႈ လႆႈၵူဝ်လႆႈႁႄ လႆႈႁႆႈလႆႈႁွင်ႉ လႆႈပွင်ႉလႆႈၶၢင်း။ ႁဝ်းၶႃႈလူဝ်ႇၵေႃႉဢၼ်တေၸွႆႈတေထႅမ်ႁဝ်းၶႃႈ။ ႁဝ်းၶႃႈလူဝ်ႇၽြႃးတႄႉတႄႉၶႃႈ။ မၢင်ၸိူဝ်ႉမၢင်မဵဝ်းၶႃႈၼေႃႈ မၢင်ၽဝ်ႇမၢင်ပွၵ်ႈ ၵူၼ်းၵေႃႉလႂ်ၵေႃႈ ဢမ်ႇၸၢင်ႈႁဵတ်း ဢမ်ႇၸၢင်ႈပၼ် ဢမ်ႇၸၢင်ႈၸွႆႈၸၢင်ႈထႅမ် ဢမ်ႇပဵၼ်လႆႈယဝ်ႉ ၼႆၵေႃႈမီးလႄႈ။ ပေႃးဢမ်ႇၸႂ်ႈၽြႃး ဢမ်ႇတၼ်းၼိုင်လႆႈယဝ်ႉ။ မီးၽြႃးၵူၺ်းယဝ်ႉ ဢၼ်တေၸွႆႈလႆႈထႅမ်လႆႈ။ ဢၼ်ႁဝ်းၶႃႈတေလႆႈဢိင်ပိုင်ႈဢႃးၵူဝ်းဝႃႈၼႆလႄႈ ႁဝ်းၶႃႈၸင်ႇလႆႈႁႃၽြႃး ၸင်ႇလႆႈတိူင်ႇၵၢဝ်ႇသူးတွင်း လဝ်ႈယွၼ်းၵႃႈတီႈမၼ်းၸဝ်ႈယူႇၶႃႈယဝ်ႉ။ ဢမ်ႇၸႂ်ႈၶႃႈႁိုဝ်။ ဢေႃႈ ပဵၼ်ဢၼ်ၸႂ်ႈတႄႉၶႃႈ၊ ပဵၼ်ဢၼ်လီတႄႉၶႃႈ။ ႁဝ်းၶႃႈႁူႉ တူဝ်ၵူၼ်းၸႂ်ၵူၼ်း ၵူၼ်းဢမ်ႇပိူင်ႈ။ ပိၵ်ႉသမ်ႉဝႃႈ တူဝ်ၶႃႈၸႂ်ၶႃႈသေတႃႉၵေႃႈ ၶႃႈဢမ်ႇပိူင်ႈ။ ၸႂ်ႈဢမ်ႇၸႂ်ႈၶႃႈၼႄႇ ပီႈၼွင်ႉၶဝ်၊ ၶႂ်ႈၸႂ်ဝူၼ်ႉၸႂ်တူၺ်းလီလီၶႃႈလူး။ ၸွင်ႇႁဝ်းၶႃႈပိူင်ႈတူဝ်ပိူင်ႈၸႂ်ႁဝ်းၶႃႈယူႇၶႃႈႁိုဝ်။ ၸွင်ႇႁဝ်းၶႃႈဝႃႈလႆႈ တူဝ်ၼႆႉ ယႃႇပေယႂ်ႇမႃး၊ ယႃႇပေထဝ်ႈသေပွၵ်ႈ၊ ယႃႇပေပဵၼ်၊ ယႃႇပေၸဵပ်းပေသႅပ်ႇ၊ ယႃႇပေတၢႆသေပွၵ်ႈ ဝႃႈၼႆ ၸွင်ႇႁဝ်းၶႃႈဝႃႈလႆႈၶႃႈႁိုဝ်။ ဢမ်ႇဝႃႈလႆႈ။ ၸႂ်ႁဝ်းၶႃႈၵေႃႈ ႁဝ်းၶႃႈဢမ်ႇပိူင်ႈ ႁဝ်းၶႃႈဢမ်ႇဝႃႈလႆႈ၊ ယႃႇပေဢွၵ်ႇၵႂႃႇသေပွၵ်ႈ၊ မီးၼႂ်းတူဝ်ၼႆႉတႃႇသေႇ ႁဝ်းၶႃႈဢမ်ႇလၢတ်ႈလႆႈ။ ၵွပ်ႈပိူဝ်ႈၼႆ တူဝ်ၸႂ်ဢသၢၵ်ႈဢၼ်ဝႃႈၼၼ်ႉ ဢမ်ႇမီးၵႃႈၼႂ်းမိုဝ်းႁဝ်း ဝႃႈၼႆ ႁဝ်းၶႃႈထွမ်ႇပွင်ႇလႅင်းတႄႉၶႃႈယဝ်ႉ။ ဢမ်ႇၸႂ်ႈၶႃႈႁိုဝ်။ ၵူၼ်းဢၼ်ဝႃႈၼၼ်ႉ ဢမ်ႇတႄႇဢမ်ႇမၼ်ႈ ၶၢႆႉပုတ်းသုတ်းယွမ်းသေလႄႈ မေႃထဝ်ႈ မေႃပဵၼ် မေႃတၢႆယူႇၶႃႈဢေႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈထႃႇဝရႃႉၽြႃး ဢမ်ႇၸႂ်ႈၵူၼ်း၊ မၼ်းၸဝ်ႈ ဢမ်ႇမီးတၢင်းဢၼ်ၶၢႆႉ ဢၼ်ပုတ်း ဢၼ်သုတ်း ဢၼ်ယွမ်း၊ ဢမ်ႇမီးတၢင်းထဝ်ႈ တၢင်းပဵၼ် တၢင်းတၢႆသေပွၵ်ႈ။ မၼ်းၸဝ်ႈပဵၼ်ၽြႃးဢၼ်တႄႇယူႇၼိၸ်ႉၸ ထႃႇဝရႃႉၶႃႈဢေႃႈ။ မီးဝႆႉယူႇ တေႃႇမိူဝ်ႈလဵဝ် မီးမႃးယူႇ ၸႃႉၸဵမ်မိူဝ်ႈၵမ်ႇၽႃႇလေႃးၵ ပႆႇတႄႇပႆႇမီးပႆႇပဵၼ်ၼၼ်ႉ ဝႃႈၼႆ ႁဝ်းၶႃႈလႆႈထွမ်ႇလႆႈငိၼ်းမႃးၶႃႈယဝ်ႉ။ ပေႃးႁဝ်းၶႃႈၽတ်းတူၺ်း ၵျၢမ်းဢၼႃႇၵတ်ႉတိ မႃႇလၶိ မၢႆ 3 ၶေႃႈ 6 ၼၼ်ႉၸိုင် ႁဝ်းၶႃႈတေလႆႈႁၼ်မီးဝႆႉဝႃႈ ၵဝ်ၼႆႉ ပဵၼ်ထႃႇဝရႃႉၽြႃးလႄႈ ဢမ်ႇမီးတၢင်းဢၼ်ၶၢႆႉဢၼ်ပုတ်း ဝႃႈၼႆၶႃႈ။ ၵွပ်ႈပိူဝ်ႈၼႆလႄႈ ၽြႃးပဵၼ်ၸဝ်ႈထႃႇဝရႃႉၽြႃးဝႃႈ မၼ်းၸဝ်ႈပဵၼ်ၽြႃး၊ မၼ်းၸဝ်ႈဢမ်ႇမီးတၢင်းဢၼ်ၶၢႆႉဢၼ်ပုတ်း၊ ဢမ်ႇလႅၵ်ႈလၢႆႈသေပွၵ်ႈၶႃႈ၊ ဢမ်ႇသုတ်းဢမ်ႇယွမ်းသေပွၵ်ႈၶႃႈ၊ ဢမ်ႇထဝ်ႈဢမ်ႇပဵၼ်ဢမ်ႇတၢႆသေပွၵ်ႈၶႃႈ၊ မီးဝႆႉတႃႇသေႇ ၼိၸ်ႉၸထႃႇဝရႃႉယူႇၶႃႈဢေႃႈ။ ၵူၺ်းၵႃႈ ပီႈၼွင်ႉႁဝ်းၶႃႈ သမ်ႉတေထၢမ်ဝႃႈ ႁဵတ်းသင်ႁဝ်းၶႃႈ သမ်ႉငိၼ်းဝႃႈ ၽြႃးပဵၼ်ၸဝ်ႈ ဢဝ်တူဝ်ၵူၼ်း ၸႃႇတိၵူၼ်း ၸွမ်းမႃးမိူင်းၵူၼ်း၊ ၽြႃးၸဝ်ႈယေႇသု မၼ်းၸဝ်ႈပဵၼ်ၽြႃး၊ ၽြႃးၸဝ်ႈယေႇသု ပဵၼ်ၽြႃးဢၼ်ၽၢၼ်ႇသၢင်းႁဵတ်းပဵၼ် ပဵၼ်ၸဝ်ႈထွတ်ႈၸဝ်ႈမျၢတ်ႈ ဝႃႈၼႆ။ ႁဵတ်းသင်ၽြႃးၸဝ်ႈယေႇသု သမ်ႉတၢႆၼႃႇ တေထၢမ်ၸိူင်ႉၼႆၶႃႈ။ ဢေႃႈ ၸႂ်ႈယူႇၶႃႈ၊ ႁဝ်းၶႃႈတေလႆႈႁၼ် ၽြႃးၸဝ်ႈယေႇသု မၼ်းၸဝ်ႈၸွမ်းမႃးမိူင်းၵူၼ်း၊ မၼ်းၸဝ်ႈဢဝ်တူဝ်ၵူၼ်း မိူၼ်ၸိူင်ႉၼင်ႇတူဝ်သူၸဝ်ႈႁဝ်းၶႃႈလႄႈ ပဵၼ်ၵူၼ်းမႃး၊ မၼ်းၸဝ်ႈၶၢမ်ႇတၢႆပုၼ်ႈသူၸဝ်ႈႁဝ်းၶႃႈ။ ၵွပ်ႈပိူဝ်ႈတၢင်းႁၢႆႉတၢင်းမိူၵ်ႈသူၸဝ်ႈႁဝ်းၶႃႈၼၼ်ႉ ႁဝ်းၶႃႈၸိူဝ်းၼႆႉ တေလႆႈတူၵ်းမိူင်းငရၢႆးၵူႈၵေႃႉ။ ၵူၺ်းၵႃႈ ၼင်ႇႁိုဝ်သူၸဝ်ႈႁဝ်းၶႃႈ ပေႃးတေဢမ်ႇတူၵ်းမိူင်းငရၢႆးၼၼ်ႉ ၸဝ်ႈယေႇသု မၼ်းၸဝ်ႈၸင်ႇလႆႈၶၢမ်ႇပုၼ်ႈႁဝ်း၊ ၶၢမ်ႇၸဵပ်းၶၢမ်ႇသႅပ်ႇပုၼ်ႈႁဝ်း၊ ၶၢမ်ႇတုၵ်ႉၶသၢင်းလႄးပုၼ်ႈႁဝ်း၊ ၶၢမ်ႇၸုၼ်ႉဢသၢၵ်ႈမၼ်းၸဝ်ႈ ၼိူဝ်သဝ်လၵ်းဝႃးမိုဝ်း၊ ၶၢမ်ႇတၢႆပုၼ်ႈ ၵူၼ်းႁၢႆႉၵူၼ်းမိူၵ်ႈ ၵူၼ်းဢၼ်မီးဢပျတ်ႈ တင်းသဵင်ႈတင်းမူတ်းလႄႈ ႁႂ်ႈၵူၼ်းဢၼ်မီးဢပျတ်ႈၸိူဝ်းၼၼ်ႉ လွတ်ႈတၢမ်ႇမိူင်းငရၢႆးယူႇၶႃႈယဝ်ႉဢေႃႈ။ ၸဝ်ႈယေႇသု ပဵၼ်ၸဝ်ႈဢၼ်ၶၢမ်ႇတၢင်တူဝ်သူၸဝ်ႈႁဝ်းၶႃႈ ဢၼ်ပဵၼ်ၵူၼ်းဢၼ်မီးဝူတ်ႈယူႇပႃႇရပျတ်ႈၼႆႉယူႇၶႃႈ။ ၵူၺ်းၵႃႈ ၸဝ်ႈယေႇသု ၶၢမ်ႇတၢႆယဝ်ႉၵႂႃႇ တူႇၼဝ်ႈၵႂႃႇ လူႉလႅဝ်ၵႂႃႇ ၸိူင်ႉၼႆ ဢမ်ႇၸႂ်ႈၶႃႈ ပီႈၼွင်ႉၶဝ်။ ၸဝ်ႈယေႇသု ဝၢႆးသေမၼ်းၸဝ်ႈ ၶၢမ်ႇတၢႆပုၼ်ႈၵူၼ်းတင်းသဵင်ႈတင်းမူတ်း ၵူၼ်းဢၼ်မီးဝူတ်ႈယူႇပႃႇရပျတ်ႈ ၼိူဝ်သဝ်လၵ်းဝႃးမိုဝ်းယဝ်ႉ ထူၼ်ႈထိုင် 3 ဝၼ်း၊ ဝၢႆးသေမၼ်းၸဝ်ႈ ၶၢမ်ႇတၢႆယဝ်ႉ 3 ဝၼ်းၶႃႈၼေႃႈ၊ ၸဝ်ႈယေႇသု သမ်ႉၶိုၼ်းလုၵ်ႉၵႃႈတၢင်းတၢႆ ၶိုၼ်းဢိပ်းမႃး။ မၼ်းၸဝ်ႈၶိုၼ်းလႆႈဢသၢၵ်ႈ ၶိုၼ်းမီးဢသၢၵ်ႈလႄႈ ၶိုၼ်းလုၵ်ႉၶိုၼ်းမႃး ပဵၼ်ၸဝ်ႈပဵၼ်ၽြႃး ဢၼ်ဢသၢၵ်ႈလိပ်းယူႇၶႃႈဢေႃႈ။ လွင်ႈတၢင်းဢၼ်ၸဝ်ႈယေႇသု ၶၢမ်ႇတၢင်းတၢႆၼႆႉၵေႃႈ ၵူၼ်းၼမ်ၼႃ လႆႈတူၺ်းလႆႈႁၼ် သီႇၼႃႈတႂ်ႈတႃၶဝ်ယူႇၶႃႈ။ ၸဝ်ႈယေႇသု ဝၢႆးသေၶၢမ်ႇတၢႆယဝ်ႉ ၶဝ်ၸိူဝ်းၼၼ်ႉ ဢဝ်တူဝ်တၢႆမၼ်းၸဝ်ႈ ၵႂႃႇသၢင်းၸူဝ်ႇဝႆႉ ၼႂ်းႁူးၶုမ်သၢင်းၶျၢင်းၼႆၵေႃႈ မီးသၢၵ်ႈသေႇမၼ်း ၶဝ်လႆႈႁၼ်ၼမ်ယူႇၶႃႈ။ ဝၢႆးသေၶၢမ်ႇတၢႆယဝ်ႉ 3 ဝၼ်း ၸဝ်ႈယေႇသု လုၵ်ႉၵႃႈတၢင်းတၢႆၶိုၼ်းလိပ်းလႄႈ ၶိုၼ်းလႆႈဢသၢၵ်ႈလႄႈ ဢသၢၵ်ႈလိပ်းမႃး ဢွၵ်ႇသေၵႃႈၼႂ်းႁူးၶုမ်သၢင်းၶျၢင်းမႃး ဝႃႈၼႆၵေႃႈ ၵူၼ်းၼမ်ၼႃ လႆႈႁၼ်သီႇၼႃႈတႂ်ႈတႃၶဝ်ယူႇၶႃႈ။ လွင်ႈတၢင်းဢၼ်ၸဝ်ႈယေႇသု ဢသၢၵ်ႈလိပ်းယူႇဢၼ်ဝႃႈၼၼ်ႉ သၢၵ်ႈသေႇမၼ်းမီးဝႆႉၼမ်တႄႉတႄႉၶႃႈ။ ဝၢႆးသေၸဝ်ႈယေႇသု မၼ်းၸဝ်ႈလုၵ်ႉသေၵႃႈတၢင်းတၢႆၶိုၼ်ႈလိပ်းယဝ်ႉ မၼ်းၸဝ်ႈယူႇၼိူဝ်လိၼ်မိူင်းၵူၼ်း 40 ဝၼ်း မၼ်းၸဝ်ႈၼႄတူဝ်မၼ်းၸဝ်ႈ 10 ပွၵ်ႈၵႃႈတီႈၵူၼ်းၵူႈတီႈၵူႈလႅၼ်ၵူႈမဵဝ်းမဵဝ်း ႁႂ်ႈၶဝ်ပေႃးလႆႈႁၼ် ပေႃးလႆႈႁူႉ ပေႃးလႆႈယုမ်ႇ ၸဝ်ႈယေႇသု ပဵၼ်ၽြႃးဢသၢၵ်ႈလိပ်းယူႇ ဢၼ်ဝႃႈၼၼ်ႉၶႃႈ။ ဝၢႆးသေမၼ်းၸဝ်ႈလုၵ်ႉၶိုၼ်ႈလိပ်းမႃးယဝ်ႉ 40 ဝၼ်း မၼ်းၸဝ်ႈၶိုၼ်ႈမိူဝ်းၵႂႃႇမိူင်းၵၢင်ႁၢဝ်ၽြႃးပဵၼ်ၸဝ်ႈဢေႃႈ။ မိူဝ်ႈမၼ်းၸဝ်ႈပႆၶိုၼ်ႈပႆမိူဝ်းၵႂႃႇမိူင်းၵၢင်ႁၢဝ်မိူင်းၽြႃးပဵၼ်ၸဝ်ႈၼၼ်ႉ မၼ်းၸဝ်ႈသင်ႇလၢတ်ႈဝႆႉဝႃႈ မၼ်းၸဝ်ႈသမ်ႉၶိုၼ်းတေၸႃႇလူင်းမႃးမိူင်းၵူၼ်းႁဝ်းၶႃႈထႅင်ႈပွၵ်ႈၼိုင်ႈဢေႃႈ ဝႃႈၼႆၶႃႈယဝ်ႉ။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ် လွင်ႈတၢင်းႁဝ်းၶႃႈယုမ်ႇမၢတ်ႈ လွင်ႈတၢင်းႁဝ်းၶႃႈႁဵတ်းဝၢတ်ႈၵူဝ်းၵွႆႇၽြႃးၸဝ်ႈယေႇသုလႄႈ ဢိင်ပိုင်ႈဢႃးၵူဝ်းမၼ်းၸဝ်ႈၼႆႉ ပဵၼ်ဢၼ်ထုၵ်ႇဢၼ်မႅၼ်ႈ ပဵၼ်ဢၼ်ၸိုဝ်ႈဢၼ်ၸႂ်ႈတႄႉတႄႉၶႃႈ။ ၵွပ်ႈပိူဝ်ႈမၼ်းၸဝ်ႈပဵၼ်ၽြႃးဢၼ်ဢသၢၵ်ႈလိပ်းယူႇလႄႈ ႁဝ်းၶႃႈၸင်ႇလႆႈဢိင်ပိုင်ႈဢႃးၵူဝ်းမၼ်းၸဝ်ႈၶႃႈယဝ်ႉ။ ပေႃးဝႃႈၽြႃးၸဝ်ႈယေႇသု ဢမ်ႇၸႂ်ႈၽြႃးဢၼ်ဢသၢၵ်ႈလိပ်းယူႇ ဢမ်ႇၸႂ်ႈၽြႃးဢၼ်မီးဢသၢၵ်ႈယဝ်ႉ ဝႃႈၼႆၸိုင် လွင်ႈတၢင်းဢၼ်ႁဝ်းၶႃႈသူးတွင်းတိူင်ႇႁႃတီႈမၼ်းၸဝ်ႈၼၼ်ႉ ၸွင်ႇမၼ်းၸဝ်ႈတေငိၼ်းၶႃႈႁိုဝ်။ လွင်ႈတၢင်းႁဝ်းၶႃႈယွၼ်းမၼ်းၸဝ်ႈ ႁႂ်ႈမၼ်းၸဝ်ႈၸွႆႈထႅမ်ႁဝ်းၶႃႈၼၼ်ႉ ၸွင်ႇမၼ်းၸဝ်ႈတေႁဵတ်းလႆႈၶႃႈႁိုဝ်။ ၵေႃႉဢၼ်တၢႆ ဢမ်ႇႁဵတ်းသင်လႆႈယဝ်ႉ၊ ဢမ်ႇငိၼ်းသင်လႆႈယဝ်ႉ၊ ဢမ်ႇႁၼ်သင်လႆႈယဝ်ႉ။ ၵေႃႉဢၼ်ဢသၢၵ်ႈလိပ်း တူၺ်းႁၼ်ထွမ်ႇငိၼ်း ႁဵတ်းလႆႈယူႇၶႃႈ။ ၵွပ်ႈပိူဝ်ႈၼႆ ၵွပ်ႈပိူဝ်ႈၽြႃးၸဝ်ႈယေႇသု ပဵၼ်ၽြႃးဢၼ်ဢသၢၵ်ႈလိပ်းယူႇလႄႈ လွင်ႈတၢင်းႁဝ်းၶႃႈသူးတွင်းလဝ်ႈယွၼ်းတီႈမၼ်းၸဝ်ႈ မၼ်းၸဝ်ႈငိၼ်းၶႃႈဢေႃႈ။ လွင်ႈတၢင်းႁဝ်းၶႃႈတိူင်ႇၵၢဝ်ႇ ႁႂ်ႈမၼ်းၸဝ်ႈၸွႆႈထႅမ်ႁဵတ်းပၼ်ႁဝ်းၶႃႈၼၼ်ႉၵေႃႈ မၼ်းၸဝ်ႈႁဵတ်းပၼ်လႆႈယူႇၶႃႈဢေႃႈ။ ၵွပ်ႈပိူဝ်ႈၼႆ ၸိူင်ႉၼင်ႇဢၼ်ၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈဝႃႈ မၼ်းၸဝ်ႈဢမ်ႇမီးတၢင်းဢၼ်ၶၢႆႈပူတ်း ဢၼ်ဝႃႈၼၼ်ႉ ႁဝ်းၶႃႈတေလႆႈယုမ်ႇယမ်တႄႉတႄႉဝႃႈဝႃႈလႄႈ ဢိင်ပိုင်ႈဢႃးၵူဝ်းမၼ်းၸဝ်ႈယဝ်ႉၶႃႈယဝ်ႉဢေႃႈ။ ၵွပ်ႈပိူဝ်ႈၼႆ တေႃႇထိုင်ဝၼ်းမိူဝ်ႈလဵဝ်ၼႆႉ ႁဝ်းၶႃႈၸင်ႇလႆႈမီးတၢင်းဢၼ်သူးတွင်းလဝ်ႈယွၼ်းတိူင်ႇႁႃၽြႃးၸဝ်ႈယေႇသု ၽြႃးဢၼ်ဢသၢၵ်ႈလိပ်းယူႇၼၼ်ႉလႄႈ ႁႂ်ႈမၼ်းၸဝ်ႈၸွႆႈထႅမ်ပၼ်ၵၢၼ်ႁဝ်းၶႃႈလူဝ်ႇၼၼ်ႉယူႇၶႃႈယဝ်ႉဢေႃႈ။ ၽြႃးၸဝ်ႈယေႇသု တေႃႇမိူဝ်ႈလဵဝ် မီးဝႆႉၼိူဝ်မိူင်းၵၢင်ႁၢဝ်မၼ်းၸဝ်ႈယူႇၶႃႈ။ ႁဝ်းၶႃႈၼႆႉၵေႃႈ တေလႆႈမီးတၢင်းဢၼ်ယုမ်ႇမၢတ်ႈဢိင်ပိုင်ႈဢႃးၵူဝ်းမၼ်းၸဝ်ႈလႄႈ ယွၼ်းသူးတွင်းတီႈမၼ်းၸဝ်ႈ ႁႂ်ႈမၼ်းၸဝ်ႈပၼ်ၵၢၼ်ႁဝ်းၶႃႈလူဝ်ႇၼၼ်ႉယူႇၶႃႈယဝ်ႉဢေႃႈ။ ၽြႃးပဵၼ်ၸဝ်ႈဢၼ်ဢမ်ႇၶၢႆႉဢမ်ႇပူတ်း ဢမ်ႇသုတ်းဢမ်ႇယွမ်း ဢမ်ႇၽွၵ်ႇဢမ်ႇပႅၼ်ႇ၊ ၽြႃးပဵၼ်ၸဝ်ႈဢၼ်ဢမ်ႇထဝ်ႈဢမ်ႇတၢႆ ႁႂ်ႈမၼ်းၸဝ်ႈပၼ်မင်ႇၵလႃႇတၢင်းလီ ၵႃႈၼိူဝ်ပီႈၼွင်ႉတႆးႁဝ်းၶဝ်ၵူႈၵေႃႉ ၸိူဝ်ႉၼင်ႇႁဝ်းၶႃႈႁူႉၸၵ်းမၼ်းၸဝ်ႈလႄႈ ႁဵတ်းဝၢတ်ႈၵူဝ်းၵွႆႇမၼ်းၸဝ်ႈၼၼ်ႉသေၵမ်း ဝႃႈၼႆ ႁႂ်ႈလႆႈၽိတ်ႈပၢင်း ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈသေၵမ်းၶႃႈ။ ႁႃႇလေႇလုယႃႇ ၸဝ်ႈလုၵ်ႉၶိုၼ်ႈယဝ်ႉ။ ႁႃႇလေႇလုယႃႇ ၸဝ်ႈလုၵ်ႉၶိုၼ်ႈယဝ်ႉ၊ ၸဝ်ႈလုၵ်ႉလႄႈ ၶိုၼ်ႈၵႂႃႇၼိူဝ်ၽႃႉ ႁၵ်းတၼ်းၶူဝ် ၶုၼ်တၢႆပႅတ်ႈဝႆႉသိင်ႇ ပုၼ်ႈတၼ်းမၢၼ်ႇ တၢင်းႁၢဝ်ႁွင်ႉဝႃႈ ၸဝ်ႈလုၵ်ႉၶိုၼ်ႈယဝ်ႉ ၸဝ်ႈလုၵ်ႉၶိုၼ်ႈယဝ်ႉ ၸဝ်ႈလိပ်းယူႇ ၵမ်းလိုၼ်းဢမ်ႇတၢႆ ၸဝ်ႈလုၵ်ႉၶိုၼ်ႈယဝ်ႉ ၸဝ်ႈလုၵ်ႉၶိုၼ်ႈယဝ်ႉ ၸဝ်ႈလိပ်းယူႇ ၵမ်းလိုၼ်းဢမ်ႇတၢႆ ႁႃႇလေႇလုယႃႇ ၸဝ်ႈလုၵ်ႉၶိုၼ်ႈယဝ်ႉ ႁႂ်ႈလႆႈပဵၼ် ႁူဝ်ၼိူဝ်ႁဝ်းၼႆႉ ၸဝ်ႈၵွႆးသႃႇ သေဝိၺိၺ်ႇၸဝ်ႈမႃး ပဵၼ်ပုၼ်ႈၵၢၼ် ဢၼ်လဝ်ႈပၼ်လႆႈ ၸဝ်ႈလုၵ်ႉၶိုၼ်ႈယဝ်ႉ ၸဝ်ႈလုၵ်ႉၶိုၼ်ႈယဝ်ႉ ၵွပ်ႈၸဝ်ႈလႄႈ ႁၼ်တၢင်းသေတူဝ် ၸဝ်ႈလုၵ်ႉၶိုၼ်ႈယဝ်ႉ ၸဝ်ႈလုၵ်ႉၶိုၼ်ႈယဝ်ႉ ၵွပ်ႈၸဝ်ႈလႄႈ ႁၼ်တၢင်းသေတူဝ်။ ၸဝ်ႈလုၵ်ႉၶိုၼ်ႈယဝ်ႉ ၸၼ်တူဝ်ၶုၼ် တၢႆလူႉလႅဝ်ၵႂႃႇ ၶရိတ်ႈတၼ်းတူဝ် သဝ်းၵဝ်ႇလုၵ်ႉၶိုၼ်ႈလိပ်း တၵ်းႁႂ်ႈၵူၼ်း သဝ်းလုၵ်ႉၵႃႈပၢၵ်ႇ သဝ်းလုၵ်ႉၶိုၼ်ႈယဝ်ႉ သဝ်းလုၵ်ႉၶိုၼ်ႈယဝ်ႉ သဝ်းဢသၢၵ်ႈ ၶုၼ်ဢၼ်တၵ်းမႃး သဝ်းလုၵ်ႉၶိုၼ်ႈယဝ်ႉ သဝ်းလုၵ်ႉၶိုၼ်ႈယဝ်ႉ သဝ်းဢသၢၵ်ႈ ၶုၼ်ဢၼ်တၵ်းမႃး။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼၢဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။